မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 10 1 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ ဢၼ်ပီႈၼွင်ႉႁဝ်းၶဝ် တႅမ်ႈတၢင်ႇဝႆႉ ဢၼ်ၼႆႉၶႃႈၼေႃႈ။ ၵဵပ်းဢဝ်ၶၢဝ်ႇ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆၼႆႉ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ ဢဝ်ႁိူဝ်းမိၼ် ပွႆႇမၢၵ်ႇသႂ်ႇ ၸုမ်းၵျႃႇၽႅၼ်ႉ ၼႂ်းပိုၼ်ႉတီႈ ၸႄႈဝဵင်းမၢႆ 8 မၢႆ 9 ၽၢႆႇတႂ်ႈၵုမ်းၵမ်သိုၵ်း သၢင်လဝ်ႉ SSPP ဝႃႈၼႆ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ လႆႈသႄႉၶႃႈၼႃႇ၊ ၵူၺ်းၵႃႈ တေပဵၼ်လွင်ႈတႄႉယူႇၶႃႈ။ ဢၼ်ၼႆႉၶႃႈ ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 9 1 လိူၼ် ပီ 2026 မိူဝ်ႈၶၢဝ်းယၢမ်း 9 မူင်း 30 မိၼိတ်ႉၼၼ်ႉ သိုၵ်းမၢၼ်ႈ ဢဝ်ႁိူဝ်းမိၼ် ပၼ်ႇလဵပ်ႈႁႃ ၸုမ်းၵျႃႇၽႅၼ်ႉ ၸုမ်းၵျႃႇၽႅၼ်ႉ ဢၼ်ၸုမ်းသိုၵ်း SSPP ဢဝ်ႁူမ်ႇလူမ်ႈဝႆႉပၼ် ၸိူဝ်းပိုၼ်ႉတီႈ ဝၢၼ်ႈၽၵ်းပုမ် ဝၢၼ်ႈၽၵ်းပုမ် ဝၢၼ်ႈပၢင်လဝ်ႈ ဝၢၼ်ႈပၢင်လဝ်ႈ ဝၢၼ်ႈပုင်ႇလႅၼ်း ဝၢၼ်ႈၶၢႆးမွၼ် ဝၢၼ်ႈၼမ်ႉႁူး ဝၢၼ်ႈယုင်ႇ ဝၢၼ်ႈယုင်ႇယၢင်ႈ ဝၢၼ်ႈမေႃႇ မိူင်းလႃး ၼႂ်းၸႄႈဝဵင်းမၢႆ 8 ထိုင်မၢႆ 9 ဢၼ်ပႅတ်ႉလႅၼ်ၵိၼ် ဢၼ်ပဵၼ်လႅၼ်လိၼ်ဝဵင်းသီႇပေႃႉလႄႈ မိူင်းယႆ ၽၢႆႇတႂ်ႈၵုမ်းၵမ်သိုၵ်း SSPP ဝၢၼ်ႈႁႆးၼၼ်ႉၼႆယဝ်ႉ။ သိုၵ်းမၢၼ်ႈဢဝ်ႁိူဝ်း ယွၼ်းၼွမ်းၶႃႈ သိုၵ်းမၢၼ်ႈဢဝ်မၢၵ်ႇလူင်ပွႆႇသႂ်ႇ ႁူင်းၵျႃႇၽႅၼ်ႉလႄႈ သိုၵ်း SSPP ၸိူဝ်းဢဝ်ႁူမ်ႇလူမ်ႈၵျႃႇၽႅၼ်ႉၼၼ်ႉ မီးလွင်ႈမၢတ်ႇၸဵပ်း လူႉတၢႆလႄႈ သဵင်ႈသၢႆၸႂ်ၵႂႃႇ ၼပ်ႉႁူဝ်သိပ်းမၼ်းယဝ်ႉ။ တီႈၸဵမ်မိူဝ်ႈ 9 မူင်း 30 မိၼိတ်ႉ တေႃႇထိုင် 12 မူင်းပၢႆၼၼ်ႉ ႁိူဝ်းမိၼ်သိုၵ်းမၢၼ်ႈ တိုၵ်ႉပၼ်ႇႁႃ တီႈယူႇ တီႈသဝ်း ၸုမ်းၵျႃႇၽႅၼ်ႉယူႇ။ ၵွပ်ႈပိူဝ်ႈ သိုၵ်း SSPP ၶူဝ်းၶဵဝ် ဝၢၼ်ႈႁႆးၼၼ်ႉ ပဵၼ်ၸုမ်းဢဝ်ႁူမ်ႇလူမ်ႈၵျႃႇၽႅၼ်ႉလႄႈ တိုၼ်းတေမီးလွင်ႈလူႉသုမ်းတၢႆ ယွၼ်ႉတႃႁၼ်ငိုၼ်း ၸုမ်းၵျႃႇၽႅၼ်ႉၼၼ်ႉယဝ်ႉၼႆ ၼၼ်ႉယဝ်ႉၼႆ ၵူၼ်းမိူင်းတႄႉ ဝူၼ်ႉသွၼ်ႇၼင်ႇၼႆယူႇ။ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ ဝၼ်းထီႉ 9 1 လိူၼ် ပီ 2026 ပိုၼ်ၽႄႈဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃး ဢၼ်တီႈၵဝ်ၶႃႈယၢမ်ႈထတ်းသၢင်ဝႆႉ မၢၼ်ႈတိုၼ်းတေၵႅတ်ႇဢဝ်ႁႂ်ႈမၼ်းမႃးယူႇၼႂ်းၼႃႈတီႈ SSPP တင်းမူတ်းၶႃႈ။ ၵူၺ်းၵႃႈ ၼႂ်းၼႃႈတီႈ SSPP ၸိူဝ်းၼႆႉၼႆႉ ဢၼ်တီႈၸႄႈဝဵင်းမိူင်းယႆ ၸႄႈဝဵင်းမိူင်းယႆလႄႈ သီႇပေႃႉၼႆႉ မၼ်းတိုၵ်ႉမီးသိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ UWSA ၸွမ်းႁိမ်းႁွမ်းၶဵတ်ႇ ၸွမ်းႁိမ်းႁွမ်းၶဵတ်ႇဝဵင်းမိူင်းယႆၼႆႉ ပဵၼ်ဝႃႉလၢႆလၢႆၶႃႈ ဢမ်ႇၸႂ်ႈၸုမ်းၶူဝ်းၶဵဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈတၢႆ သိုၵ်းၶူဝ်းၶဵဝ်တၢႆၼမ်ၼၼ်ႉၵေႃႈ တေပႃးဝႃႉယူႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢဝ်ႁူမ်ႇလူမ်ႈမႃး ၸုမ်းၵျႃႇၽႅၼ်ႉၸိူဝ်းၼႆႉၼႆႉ မၼ်းပႃးဝႃႉၶႃႈ။ ၵူၺ်းၵႃႈ ဢၼ်ယူႇၼႂ်းဝဵင်းမိူင်းယႆႁိုဝ် ဢမ်ႇၼၼ် ဢၼ်ယူႇၸွမ်း ဢဝ်ႁူမ်ႇလူမ်ႈႁေ တႃႇတေတေႃႉတၢင်ႇ ၶဝ်ႈဢွၵ်ႇ ၶဝ်ႈၼမ်ႉတၢင်းၵိၼ်ၸိူဝ်းၼၼ်ႉ တႄႉတေသႂ်ႇသိူဝ်ႈၶူဝ်းသိုၵ်း SSPP ယူႇၶႃႈ။ ၵူၺ်းၵႃႈ ႁဵတ်းသင်လႄႈ သႂ်ႇသိူဝ်ႈၶူဝ်း SSPP လႃႇ ပေႃးႁဝ်းပႃးဝႃႈၼႆၸိုင် လွင်ႈတၢင်းဢၼ်ပိူင်ပဵၼ်တႄႉမီးတႄႉၼၼ်ႉ ၵွပ်ႈဝႃႈ SSPP ႁဝ်းၶႃႈ ဢဝ်သိူဝ်ႈၶူဝ်းသိုၵ်း SSPP ၼၼ်ႉ ၶၢႆပၼ်သိုၵ်းဝႃႉ တင်းပိုၵ်းယဝ်ႉ။ ၵွပ်ႈပိူဝ်ႈ ၵၢၼ်သိုၵ်းၵၢၼ်မိူင်း ဢၼ်ဝႃႈၼႆႉ ႁဝ်းဢမ်ႇတၼ်းပိူၼ်ႈလႄႈ ပိူၼ်ႈဝၢင်းၽႅၼ် တႃႇတေႁုပ်ႈသိမ်း လႄႈ တႃႇတေဢဝ်လွင်ႈတၢင်းမိူၵ်ႈတၢင်းၵႅၵ်ႉၼၼ်ႉ ပူဝ်ႉပၼ်ႁဝ်းတင်းမူတ်းၼႆ SSPP ႁဝ်းၶႃႈ လိုမ်းဝူၼ်ႉတီႈၼႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈလိုမ်းဝူၼ်ႉၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ။ ၵမ်းပေႃးတေလၢတ်ႈၵႂႃႇလၢတ်ႈမႃး သမ်ႉတေဝႃႈ သူၸိူဝ်းၼႆႉ ၸင်းၼႃႇႁႃႉ သိုၵ်းၶူဝ်းၶဵဝ်ၼႆႉ ဢမ်ႇလႆႈၸင်းလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး။ ၵူၺ်းၵႃႈ ဢီးလူလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ၵူၼ်းငိူဝ်ႈဢွၼ်ႁူဝ်သေ လွၵ်ႇလႅၼ်ပႅတ်ႉဢဝ်လုၵ်ႈလၢၼ်ႁဝ်း ၵႂႃႇတၢႆတႅၼ်းပိူၼ်ႈယူႇတိၵ်းတိၵ်းၼၼ်ႉၶႃႈ။ ပေႃးၵဝ်ၶႃႈလၢတ်ႈၼႆ ၵဝ်ၶႃႈသမ်ႉလၢတ်ႈႁႅင်း ၵဝ်ၶႃႈသမ်ႉလၢတ်ႈသိုဝ်ႈ။ ၵႂၢမ်းသိုဝ်ႈဢၼ်ဝႃႈၼၼ်ႉ မၼ်းၵေႃႈဢမ်ႇလီႁူ၊ ၵူၺ်းၵႃႈ ဢၼ်ဢမ်ႇလီႁူ သူၸဝ်ႈၼၼ်ႉ ယူႇၸၢင်ႈပဵၼ်လွင်ႈမူၼ်ႉမႄး ၼႂ်းမုၵ်ႉၸုမ်းသူၸဝ်ႈ။ ၵူၺ်းၵႃႈ ပေႃးဝႃႈဢမ်ႇပဵၼ်လွင်ႈမူၼ်ႉမႄးၼႆၵေႃႈ ၵဝ်ၶႃႈၵေႃႈ ဢမ်ႇၸၢင်ႈၸိူင်ႉၸႃႉၸိူင်ႉႁိုဝ်ယဝ်ႉ။ ဢၼ်ၵဝ်ၶႃႈလၢတ်ႈႁႅင်းလႄႈ တႅင်းၸႂ်သူၸဝ်ႈၼၼ်ႉၵေႃႈ တေမီးၵႂႃႇၸိူင်ႉၼႆတိၵ်းတိၵ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ထုၵ်ႇသူ ဝိပ်ႇငႅၼ်းလႄႈ တဵၵ်းတဵင် ဢၼ်ဢမ်ႇလႆႈယူႇဝၢၼ်ႈယူႇမိူင်း ဢမ်ႇလႆႈ ယူႇတီႈႁိူၼ်းတီႈယေး ဢၼ်လႆႈသုမ်းဢုၵ်ႉၸႃႇပႅတ်ႈၸေးလႄႈ ထူၼ်ႈတိုၵ်းႁႆႈလွၵ်းၼႃးသေ လႆႈပၢႆႈၵႂႃႇၼၼ်ႉၼႆႉ မၼ်းၵေႃႈတိုၼ်းတေမီးမႃးတိၵ်းတိၵ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ႁဝ်းၶႃႈၼၼ်ႉ မၼ်းပဵၼ်ဢၼ်လမ်ႇလွင်ႈ ပုၼ်ႈတႃႇၵူၼ်းမိူင်းႁဝ်းၶႃႈ။ ၵူၺ်းၵႃႈ သူၸဝ်ႈသမ်ႉ ၸႂ်ႉဢႃႇၼႃႇမၢၵ်ႇၵွင်ႈႁေ ပေႉၵိၼ်လွၵ်ႇလႅၼ် လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁဵတ်းၼႆယူႇတိၵ်းတိၵ်းတႄႉ ဢမ်ႇပဵၼ်လွၵ်းပဵၼ်လၢႆးယဝ်ႉၶႃႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်တႆးႁဝ်းၶႃႈ ပေႉၼၢၼ်းပွင်ႇၸႂ်ၶႃႈဢေႈ။ ပေႉၼၢၼ်းပွင်ႇၸႂ်ၶႃႈဢေႈ။ ဢၼ်ထဝ်ႈထဝ်ႈၸိူဝ်းၼၼ်ႉ ယူႇၵႂႃႇၵေႃႈ ဢမ်ႇပေႃးႁိုင်ယဝ်ႉ။ ႁဵတ်းသင်လႄႈ ၵူၼ်းလႅတ်းၵူၼ်းသႅဝ်း ဢၼ်ယူႇၸၼ်ႉပႃႈတႂ်ႈလႄႈ ဢၼ်တေႁဵတ်းႁႂ်ႈလုၵ်ႈလၢၼ်ၼေႃႇတႅၼ်းၶိူဝ်းၶႃႈ လႅတ်းသႅဝ်းၶိုၼ်ႈမႃးၼၼ်ႉ ႁဵတ်းသင်ဢမ်ႇပၢင်းၶဝ်ၸဝ်ႈၵႂႃႇမိူင်းငရၢႆးသေၶႃႈလႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈ။ မၼ်း ႁဝ်းလႆႈၵႂႃႇယွၼ်းၵိၼ်ၶဝ်ႈမိူင်းႁၢၼ်ႉၼႆႉ ဢမ်ႇလႆႈယွၼ်းၵိၼ်ၶဝ်ႈၵဝ်ၶႃႈ။ ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၵေႃႈ မိူၼ်ၼင်ႇယွၼ်းၵိၼ်ၶဝ်ႈႁဝ်းၸိူဝ်းၼႆႉၶႃႈယဝ်ႉၼႃႇ။ ပေႃးတေလၢတ်ႈတႄႉတႄႉ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ ၵၢၼ်တီႈဢၼ်ပိူၼ်ႈဝၢင်းၽႅၼ်ၼႆႉ ႁဵတ်းပၼ်ႁဝ်းယူႇၼႂ်းဝၼ်းမိူဝ်ႈၼႆႉ သူၸဝ်ႈပဵၼ်ၵေႃႉဢွၼ်ႁူဝ်ထူဝ်းၼႃႈ ပၼ်ပိူၼ်ႈႁဵတ်းတႃႇသေႇၶႃႈၼႆႉ။ ဢမ်ႇၸႂ်ႈၵူၼ်းမိူင်းၵေႃႉဢွၼ် ပိူၼ်ႈမႃးယဵပ်ႇငႅၼ်း မိပ်ႇငႅၼ်းလႄႈ ႁဵတ်းႁႂ်ႈသိုဝ်ႈၶူဝ်းသိုၵ်းသူၸဝ်ႈ မီးၵႃႈၶၼ်ၼႆႉ ၼင်ႇႁိုဝ်ပိူၼ်ႈတေၸင်းသူ ၼင်ႇႁိုဝ်ပိူၼ်ႈတေသႄႉသူ ၼင်ႇႁိုဝ် ဢၼ်သူၵမ်ၵွင်ႈၼၼ်ႉ တေလႆႈမိပ်ႇငႅၼ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တိၵ်းတိၵ်းၼၼ်ႉၼႆႉ ပိူၼ်ႈသၢၼ်ၶတ်းဝႆႉၸိူင်ႉၼႆလႄႈ သူသမ်ႉၵႂႃႇယုမ်ႇပိူၼ်ႈၼႆ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူင်ႉၼႆတိၵ်းတိၵ်း။ ၵဝ်ၶႃႈလၢတ်ႈယဝ်ႉဝႃႈ ၸုမ်းၵျႃႇၽႅၼ်ႉ တေဢဝ်ထုင်ႉပူင်းႁိုဝ်လွၵ်ႉၸွၵ်ႉ ၶိုၼ်ႈမိူဝ်းၽၢႆႇမိူင်းၵိုင် ၶိုၼ်ႈမိူဝ်းၼမ်ႉလၼ်ႈ သီႇပေႃႉ သီႇပေႃႉ ၵျွၵ်ႉမႄး သီႇပေႃႉ ၵျွၵ်ႉမႄး ၶိုၼ်ႈၵႂႃႇမိူင်းယႆ ၵႂႃႇထိုင်တၢင်ႉယၢၼ်းၼႆႉၶႃႈၼႃႇ။ ၼႂ်းတၢင်ႉယၢၼ်းၼႆႉ တေဢမ်ႇမီးသိုၵ်း SSPP ဢဝ်ႁူမ်ႇလူမ်ႈမၼ်း ၸုမ်းၵျႃႇၽႅၼ်ႉ တေပဵၼ်ၸုမ်းဝႃႉတင်းပိုၵ်းၶႃႈ။ ၵမ်းၼႆႉ ဢၼ်ပိူၼ်ႈၵႅတ်ႇၼႆႉၶႃႈၼႃႇ ဢၼ်ပိူၼ်ႈၵႅတ်ႇၼႆႉ ပိူၼ်ႈဢၢၼ်းၵႅတ်ႇဢဝ်ၼႂ်းၽၢႆႇတၢင်းႁွင်ႇၵေႃႈ ၽၢႆႇတၢင်းႁွင်ႇၵေႃႈ တေဢဝ်ၼမ်ႉလၼ်ႈ ၵျွၵ်ႉမႄး သီႇပေႃႉ ၶိုၼ်ႈမိူဝ်းမိူင်းယႆ ယဝ်ႉၵေႃႈ တေဢွမ်ႈၶိုၼ်ႈလူင်းမႃး ပေႃးပူၼ်ႉၵႂႃႇမိူင်းယႆၼႆႉၵေႃႈ ပဵၼ်ၽၢႆႇပုၼ်ႉၼေႃႈ။ ၵမ်းၼႆႉ ပေႃးဝႃႈၶိုၼ်ႈလူင်းမႃးၽၢႆႇတၢင်းၸၢၼ်းၵေႃႈ ၽၢႆႇတၢင်းတၢင်ႉယၢၼ်းၼၼ်ႉ ပိူၼ်ႈတတ်းဢွၵ်ႇပႅတ်ႈယဝ်ႉ။ ၵမ်းၼႆႉ တေဝူၼ်ႉလူင်းမႃးၶိုၼ်း ၼႂ်းၸႄႈဝဵင်းမိူင်းသူႈ ဝၢၼ်ႈႁႆး ဝၢၼ်ႈသွၵ်ႉ ၸႄႈဝဵင်းၵေးသီး ၸႃႉၵႂႃႇၸိူဝ်းၼႆႉ ပိူၼ်ႈတေၵႅတ်ႇဢဝ်ၸုမ်းၵျႃႇၽႅၼ်ႉၼႆႉ မႃးယူႇၼႂ်းဢွၵ်းလွၵ်းၼႆႉၶႃႈၼႃႇ။ ၽၢႆႇတၢင်းတူၵ်းတၢင်းၵႃး မိူင်းၵိုင် လၢႆးၶႃႈၵေႃႈမီး ၸုမ်းၵျႃႇၽႅၼ်ႉ။ ၵူၺ်းၵႃႈ ဢၼ်ပိူၼ်ႈတေၵႅတ်ႇၼႆႉ ပိူၼ်ႈတေၵႅတ်ႇဢဝ်ႁႂ်ႈမၼ်းမႃးၽၢႆႇဢွၵ်ႇတၢင်းၵႃး မိူင်းၵိုင် လၢႆးၶႃႈ ႁႂ်ႈမႃးယူႇၼႂ်းၼႃႈတီႈ SSPP ၵုမ်းၵမ်တင်းမူတ်းၼႃႇ။ ဢၼ်ၼႆႉ ၸွင်ႇပွင်ႇၸႂ်ၶႃႈၼႄႇ။ ၵမ်းၼႆႉ ပေႃးပိူၼ်ႈတီႈဝူင်းမၼ်းၵႅပ်ႈလူင်းယဝ်ႉ ၵမ်းၼႆႉ ပိူၼ်ႈတေႁဵတ်းၸိူင်ႉႁိုဝ်လႃႇ ၽႅၼ်ၵၢၼ်ပိူၼ်ႈ။ ၵမ်းၼႆႉ ဢၼ်တီႈယူႇတီႈၸႄႈဝဵင်းတၢင်ႉယၢၼ်းလႄႈ ၸႄႈဝဵင်းမိူင်းယႆၼႆႉ မိူဝ်ႈလဵဝ်ၼႆႉ မၢၼ်ႈၶႂ်ႈႁႂ်ႈမၼ်းလူင်းမႃး ၽၢႆႇတၢင်းၸၢၼ်းၶိုၼ်း ၵမ်းသိုဝ်ႈဢၼ်ၼႆႉ ဢၼ်မၢၼ်ႈဢဝ်မိူဝ်းမႃးပွႆႇသႂ်ႇၼႆႉ ႁူႉယူႇဝႃႈ ၵၢၼ်ဢၼ်ၼႆႉၼႆႉ SSPP ၶဝ် ဢမ်ႇမီးႁႅင်းသိုၵ်း ဢမ်ႇမီးႁႅင်းငိုၼ်းၼႆႉ ပေႃးဢမ်ႇႁူမ်ႇလူမ်ႈမႃး ၸုမ်းၵျႃႇၽႅၼ်ႉၼႆႉ ႁႅင်းငိုၼ်းတူၵ်းၶႃႈ။ လွၵ်းလၢႆးၵႃႉယႃႈႁုင်ယႃႈၵေႃႈ ထုၵ်ႇပိူၼ်ႈတီႉၺွပ်း ထတ်းလႆႈၵူႈတီႈၵူႈတၢင်းလႄႈ ဢၼ်ၼႆႉပဵၼ်ပၢႆးမၢၵ်ႈမီး SSPP ၶႃႈတူၵ်းတႅမ်ႇၼႃႇ၊ ပဵၼ်လွၵ်းလၢႆး SSPP ၶႃႈတူၵ်းတႅမ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တူၵ်းတႅမ်ႇၼႆႉၶႃႈယဝ်ႉ ပိူၼ်ႈတေႁဵတ်းႁႂ်ႈသူၸဝ်ႈလိုမ်းတူဝ်၊ ပိူၼ်ႈတေၵူတ်ႇလၢင်ႉၽဵဝ်ႈပႅတ်ႈသူတင်းပိုၵ်းၶႃႈ။ ၼႂ်းဝၼ်းမိူဝ်ႈၼႆႉ မၢၼ်ႈသင်ႇသွၼ်သူဝႆႉ၊ ၵူၺ်းၵႃႈ ဢၼ်သင်ႇသွၼ်လႄႈ ပိူၼ်ႈၺွပ်းၼၼ်ႉၶႃႈၼႃႇ တွင်းႁူႉတီႈပွင်ႇမၼ်းၼႆႉ ပိူၼ်ႈဢၢၼ်းၵႅတ်ႇႁႂ်ႈမၼ်းမႃးပဵၼ်ဝူင်း။ ၽၢႆႇတၢင်းၸၢၼ်းၵေႃႈ ဢၼ် SSPP ၶဝ်ၶွတ်ႇထိုင်ၼၼ်ႉ သမ်ႉဢဝ်ႁူမ်ႇလူမ်ႈၵုမ်းၵမ်ဝႆႉ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိ ႁိုဝ် ပျီႇသူႉၸိတ်ႉၵႃလိၼႆႉ ၼႂ်းၼႃႈတီႈၸိူဝ်းၼႆႉ မီးဝႆႉၸုမ်းၵျႃႇၽႅၼ်ႉ ပိူၼ်ႈတေၵႅတ်ႇဢဝ်ၵမ်းၼႆႉ။ ပေႃးဝႃႈၵႅတ်ႇဢဝ်ၼႂ်းၼႃႈတီႈ RCSS ၼႆႉ မၼ်းမီးၼႃႇ ၸုမ်းၵျႃႇၽႅၼ်ႉ ၵမ်းၼႆႉ ပိူၼ်ႈတေမႃးၵႅတ်ႇဢဝ်ႁဵတ်းၼႆ ၶဝ်ၵေႃႈ ပိူၼ်ႈတေဢဝ်သိုၵ်းၶႄႇၼၼ်ႉၶဝ်ႈမႃးႁႃႉ ဢမ်ႇၼၼ် သိုၵ်းဝႃႉၵေႃႈ တေၵူတ်ႇလၢင်ႉႁေ တီႉၺွပ်းပၼ် ၽူႈဢွၼ်ႁူဝ်ႁႃႉၼႆ။ ဢၼ်ၼႆႉ တိုၼ်းတေပႃးၵူၼ်းလူင်ၼႂ်းမုၵ်ႉၸုမ်း SSPP ၶႃႈတႄႉတႄႉ။ ဢၼ်ဢမ်ႇၶဝ်ႈ ဢၼ်ဢမ်ႇထုၵ်ႇၵၼ်တင်း ဢၼ်ပဵၼ်ၸႂ် တပ်ႉၸုမ်း 171 ဢမ်ႇၼၼ် တပ်ႉၸုမ်းၸဝ်ႈၸေႃးမိူင်း ဢၼ်ဝႃႈၼႆႉ တိုၼ်းတေထုၵ်ႇၺႃးၸုမ်းဝႃႉ ၺွပ်းသူင်ႇပၼ်မိူင်းၶႄႇလႄႈ ဢမ်ႇၼၼ်ၵေႃႈ ဝႃႉတေႁႂ်ႈသိုၵ်းၶႄႇၶဝ်ႈမႃးတီႉမတ်ႉဢဝ်ၵူၺ်းၼႆ။ ပေႃးၵႂႃႇထိုင်ၼႂ်းမိူင်းၶႄႇယဝ်ႉ ၸႃႉၶဝ်ၸိူဝ်းၼႆႉ ထၢင်ႇဝႃႈတေပဵၼ်ၵူၼ်းႁၼ် ဢမ်ႇပဵၼ်လႆႈၶႃႈၼႃႇ။ မိူၼ်တင်းဝႃႈ ပိူၼ်ႈဢဝ်ၵႂႃႇသူင်ႇလူင်းမိူင်းငရၢႆးၵူၺ်းၶႃႈၼႃႇ ၸႃႉႁူဝ်ၼႃႈၸုမ်းၵျႃႇၽႅၼ်ႉၼႆႉ။ ၵူၺ်းၵႃႈ ဢၼ်ဝႃႈ ပေႃးဝႃႈၽဵဝ်ႈၵႂႃႇ ဢၼ်ၼႆႉမူတ်းယဝ်ႉ ၸုမ်းၵျႃႇၽႅၼ်ႉၼႆႉ တေႁၢႆႁႃႉၼႆ ဢမ်ႇႁၢႆၶႃႈ။ ၵွပ်ႈသင်လႄႈဝႃႈ ဢမ်ႇႁၢႆလႃႇ၊ ၵေႃႈမၼ်းတေႁိုဝ်ႁၢႆလႆႈၶႃႈလႃႇ။ ၼႂ်းၸႄႈဝဵင်းတၢင်ႉယၢၼ်း ၸႄႈဝဵင်းမိူင်းယႆၼႆႉ သမ်ႉပဵၼ်ၵူၼ်းသိုၵ်းဝႃႉ UWSA ၶဝ် ဢဝ်ႁူမ်ႇလူမ်ႈဝႆႉတင်းမူတ်း။ ပေႃးဝႃႈ ၶႄႇသိုၵ်း ဢၼ်တေၵႂႃႇၸႂ်ႉမႃးၺွပ်းၼၼ်ႉၵေႃႈ သမ်ႉပဵၼ်ဝႃႉ တိတ်းတေႃႇၵပ်းသိုပ်ႇၵၼ်တင်းၶႄႇ။ ၵမ်းၼႆႉ ပေႃးဝႃႈ ၶဝ်တေၶဝ်ႈမႃး ဢၼ်ပဵၼ်ႁူဝ်ၼႃႈမုၵ်ႉၸုမ်းၼၼ်ႉ ပႃးဝႃႉၵေႃႉၼိုင်ႈ။ ယဝ်ႉၵေႃႈ ၸုမ်းၵျႃႇၽႅၼ်ႉၼၼ်ႉ ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းဝႆႉ ဢဝ်ႁူမ်ႇလူမ်ႈပိၵ်ႉဝႆႉ ၼႅၼ်ႈၼႅၼ်ႈၼႃၼႃ ၸိူင်ႉၼၼ်ၵေႃႈ ယဝ်ႉယႃႇၶႄႇၶႄႇလီငၢမ်း။ ၵမ်းၼႆႉ ပိူၼ်ႈတေဢဝ်မႃးၼႂ်းၼႃႈတီႈ SSPP ၶဝ်ၵုမ်းၵမ်။ ၵူၼ်းဢၼ်ဢမ်ႇထုၵ်ႇတႃလႄႈ ၵူၼ်းဢၼ်ဢမ်ႇၶႂ်ႈႁဵတ်းၸွမ်းၶေႃႈၸီႉသင်ႇ ၸဝ်ႈမိူင်းၼၼ်ႉၼႆႉ တိုၼ်းတေလႆႈၺႃးၸိူင်ႉၼႆၶႃႈၼႃႈ၊ တိုၼ်းတေလႆႈၺႃးၸိူင်ႉၼႆ။ ပေႃးၺႃးၸိူင်ႉၼႆ ၽႂ်လႃႇတေသုမ်း၊ ႁဝ်းၵၼ်ၵႃႈ ႁဝ်းၼင်ႇၵၼ်ၶႃႈတေသုမ်း။ ၵူၺ်းၵႃႈ ဢၼ်ပိူၼ်ႈ ဢၼ်သူတေထုၵ်ႇၺွပ်းၵႂႃႇၼၼ်ႉၼႆႉ ႁဝ်းၶႃႈၵေႃႈဢမ်ႇလီၸႂ်ၶႃႈ၊ ႁဝ်းၶႃႈၵေႃႈဢမ်ႇၸူမ်းၶႃႈ။ ၵွပ်ႈပိူဝ်ႈ ပဵၼ်ၼိူဝ်ႉလိူတ်ႈဢၼ်လဵဝ်ၵၼ်၊ ပဵၼ်ၸိူဝ်ႉၸၢတ်ႈဢၼ်လဵဝ်ၵၼ်၊ ယူႇၵူၼ်းၼႂ်းၽႅၼ်ႇလိၼ်လဵဝ်ၵၼ်၊ ဢၼ်ၼႆႉဢမ်ႇမီးတီႈလီၸႂ်ၶႃႈ။ ၵူၺ်းၵႃႈ ဢၼ်သူၸဝ်ႈႁၢမ်ႈႁဵတ်းပၼ် တႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉၼႆ ၼင်ႇႁိုဝ်ၵူၼ်းမိူင်းတေၸင်း၊ ၼင်ႇႁိုဝ်ၵူၼ်းမိူင်းတေပွင်ႇ၊ ၼင်ႇႁိုဝ်ၵူၼ်းမိူင်းတေလႃႇ၊ ပိူၼ်ႈဢၼ်ၼုင်ႈၶူဝ်းသူၼၼ်ႉ ႁႂ်ႈမႃးႁဵတ်းတေႃႇႁဝ်းယူႇၼၼ်ႉၼႃႇ။ ဢၼ်ၼႆႉ သူဢမ်ႇမေႃထတ်းသၢင် သူဢမ်ႇမေႃၸႅၵ်ႇၽေ။ ၵွပ်ႈပိူဝ်ႈ ၵၢၼ်ၸႅၵ်ႇၽေလႄႈထတ်းသၢင်ၼၼ်ႉ မၼ်းပဵၼ်ၵၢၼ်တပ်ႉသိုၵ်း ဢၼ်ၽူႈလဵၼ်ႈၵၢၼ်မိူင်းႁဝ်းၶဝ် ဢမ်ႇၸႂ်ႈၵူၼ်းမိူင်း တေလႆႈဢွၵ်ႇမႃးလၢတ်ႈၸိူင်ႉၼင်ႇ ၵူၼ်းဢွၵ်ႇၶၢဝ်ႇၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇလႆႈႁၼ်လွင်ႈဢၼ်သူႁဵတ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၸင်ႇလႆႈဢွၵ်ႇမႃးၼင်ႈသေလၢတ်ႈၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈဢၢၼ်းၵႅတ်ႇႁဵတ်းၸိူင်ႉၼႆ တႃႇတီႈတႆးႁဝ်းတေသုမ်းထႅင်ႈႁေ ၼင်ႇႁိုဝ်တႆးႁဝ်းတေဢူၼ်ႈဢွၼ်ႇထႅင်ႈႁေ ဢၼ်ၼႆႉပိူၼ်ႈဝၢင်းၽႅၼ်ဢၼ်ၼႆႉ ၵူၺ်းၵႃႈသူဢမ်ႇၵျိူၵ်ႈ။ မိူၼ်ၸိူင်ႉၼင်ႇၼၼ်ၵေႃႈ ၶႃႈလၢတ်ႈမႃး မိူဝ်ႈ 2-3 ဝၼ်းပူၼ်ႉမႃးၼၼ်ႉ မိူၼ်ၸိူင်ႉၼင်ႇ တပ်ႉၸုမ်းၸဵတ်းၵႃလိၵေႃႈ ႁမ်ႉမႃးတင်ႈၵႃႈႁူဝ်ၶႃႈၸၢႆးဝၼ်းထႅင်ႈႁေ တႃႇတေႁႅမ်ပႅတ်ႈ။ ဢၼ်ၼၼ်ႉၵဝ်ၶႃႈဝူၼ်ႉဝႃႈ သူၸဝ်ႈဝူၼ်ႉၽိတ်းၶႃႈ။ ၵႃႈၶၼ်ၵဝ်ၶႃႈမၼ်းမီးၶႃႈလူး။ ၵႂၢမ်းလၢတ်ႈၵဝ်ၶႃႈ ပေႃးဢမ်ႇၸႂ်ႈလွင်ႈတႄႉ သူၸဝ်ႈဢမ်ႇလူဝ်ႇၵူဝ်ၶႃႈလူးၼႃႈ။ မိူဝ်ႈလဵဝ်ၼႆႉ ၵၢၼ်တေႃႉသူင်ႇယႃႈမဝ်းၵမ် ၸွမ်းလႅၼ်လိၼ်ၵေႃႈ တေႃႉသူင်ႇယၢပ်ႇၶႃႈ။ ဢၼ်ၺွပ်းၵေႃႈပိူၼ်ႈၺွပ်း၊ ဢၼ်ယိုဝ်းၵေႃႈပိူၼ်ႈယိုဝ်း၊ ဢၼ်တၢႆၵေႃႈတၢႆ။ ဢၼ်ၼႆႉတေႁိုဝ်ၶႃႈ။ ၵမ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ ၵႂႃႇႁဵတ်းၽူႈမိူၵ်ႈမႆႈ ၵႂႃႇၺွပ်းဢဝ်တူဝ်ၵူၼ်း ဢၼ်ပိူၼ်ႈမီးငိုၼ်းမီးၶမ်းၼမ်ႁေ ၵႂႃႇဢဝ်ႁွင်ႉဢဝ်ၵႃႈထုတ်ႇတူဝ်ပိူၼ်ႈ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်မႃးယဝ်ႉၶႃႈ။ ငဝ်းလၢႆးပိူင်ပဵၼ်ၸိူဝ်းၼႆႉ တေလႆႈႁဵတ်းၸိူင်ႉႁိုဝ်၊ တေလႆႈၵႄႈၶႆၸိူင်ႉႁိုဝ်၊ တေလႆႈမူၼ်ႉမႄးၸိူင်ႉႁိုဝ်ၼႆ သူၸဝ်ႈၶိုၼ်းဢွၼ်ႁူဝ်ထူဝ်းၼႃႈၵူၼ်းမိူင်း ႁဵတ်းၵႂႃႇၶႃႈလူးၼႃႈ။ ပေႃးသူၸဝ်ႈဢွၼ်ႁူဝ်ထူဝ်းၼႃႈၵူၼ်းမိူင်း ႁဵတ်းၵႂႃႇယဝ်ႉ ပေႃးၼႆၸိုင် ၵူၼ်းမိူင်းၼၼ်ႉ တိုၵ်ႉဢွၵ်ႇမႃးသႄႉသူယူႇတႄႉ။ သူဢမ်ႇၶႂ်ႈဢဝ်တၢႆၵေႃႈ ၵူၼ်းမိူင်းတိုၼ်းဢဝ်တၢႆၵူၺ်းဢႃႈၼႃႈ။ ၵူၼ်းမိူင်းတိုၼ်းႁႅမ်ပႅတ်ႈၵမ်းလဵဝ်ၶႃႈ။ ၵူၺ်းၵႃႈ သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းဢမ်ႇမီးၽွၼ်းလီသင် တႃႇၵူၼ်းမိူင်းသေဢိတ်းၶႃႈ။ ႁဵတ်းပၢႆးမၢၵ်ႈမီး ပုၼ်ႈသုၼ်ႇတူဝ်တူဝ်ၸဝ်ႈၵဝ်ႇ သမ်ႉလွၵ်ႇလႅၼ်ဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးမႃးဝႃႈ ႁဵတ်းသိုၵ်းတႃႇတေၵႅတ်ႇၶႄၸိူဝ်ႉၸၢတ်ႈ။ သူပ်းလၢတ်ႈမဵဝ်းၼိုင်ႈ လွၵ်းလၢႆးၽႅၼ်ၵၢၼ်ႁဵတ်းထႅင်ႈမဵဝ်းၼိုင်ႈ။ ဢၼ်ၼႆႉ သူတေဢၢၼ်းပႃးတၢႆၵႂႃႇယဝ်ႉၶႃႈႁႃႉ။ ပိူင်ပဵၼ်ဢၼ်သူလႆႈႁပ်ႉလႆႈႁူႉလႆႈႁၼ်ယူႇၸိူဝ်းၼႆႉ ပဵၼ်ၸိူင်ႉၼၼ်ယူႇၶႃႈႁႃႉ။ လုၵ်ႈလၢၼ်တႆးၼႆႉ မၼ်းၸႂ်ႈဝႃႈ ၵႂႃႇတၢႆယွၼ်ႉၵူၼ်းမိူင်း ၵူၼ်းဢွၵ်ႇၶၢဝ်ႇၸိူဝ်းၼႆႉၶႃႈလူး။ တၢႆယွၼ်ႉတုပ်ႉတပ်ႉၸုမ်းသူ ဢၼ်ဢဝ်ၵႂႃႇႁေၵေႃႈ ၵႂႃႇလွၵ်ႇလႅၼ် ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇလႅၼ်လုၵ်ႈၼွင်ႉတပႄးဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ။ တီႈတႄႉၼၼ်ႉ ဢဝ်ၵႂႃႇႁူမ်ႇလူမ်ႈပၼ် မေႃႇငိုၼ်းသူ ဢၼ်ပိူၼ်ႈတေဢဝ်ငိုၼ်းမႃးသႂ်ႇသၢင်ႈပၼ်သူ ႁူဝ်ပၢၵ်ႇသႅၼ်ဢွၼ်ႇမၼ်းႁေ ၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၵၢၼ်ဢၼ်တီႈႁဝ်းၶႃႈ လူဝ်ႇလႆႈလၢတ်ႈ လူဝ်ႇလႆႈထတ်း လူဝ်ႇလႆႈထွင်။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ် ၵၢၼ်ဢၼ်ႁဝ်းၶႃႈ လူဝ်ႇလႆႈထတ်း လူဝ်ႇလႆႈထွင်လႄႈ လူဝ်ႇလႆႈလၢတ်ႈၼၼ်ႉ ပဵၼ်ပုၼ်ႈတႃႇၵူၼ်းမိူင်းၶႃႈ။ ဢၼ်ဝႅၵ်ႇၵွင်ႈႁေ တႃႇတေပေႉၵိၼ်ၵူၼ်းမိူင်းၼၼ်ႉ သမ်ႉပဵၼ်ၵၢၼ်သူၶႃႈ။ ၵၢၼ်သူၼၼ်ႉ လူဝ်ႇလႆႈဝႅၵ်ႇၵွင်ႈႁေ လူဝ်ႇလႆႈမီးၵွင်ႈ လူဝ်ႇလႆႈမီးမၢၵ်ႇၵွင်ႈႁေ လူဝ်ႇလႆႈၵိၼ်ၶဝ်ႈတီႈၵူၼ်းမိူင်းၵူၺ်းၶႃႈ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႃႇ။ ယႃႇၽိတ်းၸႂ်ၶႃႈ။ လွင်ႈလႂ်ပဵၼ်လွင်ႈတႄႉ လွင်ႈလႂ်ပဵၼ်ဢမ်ႇၸႂ်ႈလွင်ႈတႄႉၵေႃႈ မူၼ်ႉမႄးထတ်းသၢင်ၵၼ်ၶိုၼ်းၶႃႈ။ ႁဝ်းပဵၼ်တႆးၼင်ႇၵၼ်။ ၵူၺ်းၵႃႈ ဢၼ်ပဵၼ်တႆးၸႅတ်ႈၼၼ်ႉတႄႉ ဢၼ်တေလႆႈၺႃးဢပျတ်ႈ မိူၼ်ၸိူင်ႉၼင်ႇ သိုၵ်း SSPP သၢမ်ၵေႃႉ တီႈၼမ်ႉလၼ်ႈၼၼ်ႉ ပွႆႇႁႃႉ ဢမ်ႇပွႆႇ၊ တၢႆႁႃႉ လိပ်း။ ဢၼ်ၼၼ်ႉ SSPP ႁဝ်းၶႃႈ သမ်ႉပႆႇႁၼ် တၢင်ႇၶၢဝ်ႇၼႂ်း SSPP ဢိၼ်ႇၾူဝ်ႇ ၶႃႈပႆႇႁၼ်တၢင်ႇလူင်းသေဢိတ်းၶႃႈ။ ဢၼ်ယိုဝ်းၵၼ်တၢႆတီႈ ၵႃႈလႂ်ၼၼ်ႉ ၼမ်ႉၶမ်းၶႃႈၼၼ်ႉ ၼၼ်ႉၵေႃႈ ဢမ်ႇပႆႇႁၼ်ထႅင်ႈၶႃႈ။ ဢမ်ႇပႆႇႁၼ်တၢင်ႇလူင်းၶႃႈ တေႃႇထိုင်ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ သိုၵ်းဢၼ်ဢွၼ် SSPP ၼၼ်ႉ မၼ်းမီးၵႃႈၶၼ်တႃႇမုၵ်ႉၸုမ်း SSPP ယူႇႁႃႉ။ ဢၼ်ပိူၼ်ႈၺွပ်းလႄႈ ပိူၼ်ႈတီႉၵႂႃႇၸိူဝ်းၼၼ်ႉ ၵႃႈၶၼ်ၶဝ်ဢမ်ႇမီးယဝ်ႉၶႃႈႁႃႉ၊ ပေႃးလႆႈၵႂႃႇတူၵ်းၼႂ်းမိုဝ်းပိူၼ်ႈၼႃႇ။ ဝႃႈလႃႈၵေႃႈ ၶဝ်လၵ်ႉဢဝ်သိူဝ်ႈၶူဝ်းသိုၵ်းသူၵႂႃႇသႂ်ႇႁေၵေႃႈ ၵႂႃႇဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၸိူဝ်းၼၼ်ႉ ဢမ်ႇၵဵဝ်ႇၶွင်ႈၼႂ်းမုၵ်ႉၸုမ်းသူၸဝ်ႈႁႃႉၼႆ။ ၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းၽွင်ႈၶႃႈ။ လွင်ႈပိူင်ပဵၼ်တႄႉၼၼ်ႉ ႁဝ်းၶႃႈၶတ်းၸႂ်ႁႂ်ႈမၼ်းပဵၼ်မႃးလႆႈၶႃႈ။ ၵူၺ်းၵႃႈ ဢၼ်သူၸဝ်ႈသမ်ႉ ၵဵပ်းသူင်ႇၵဵပ်းသိမ်း ၵဵပ်းဢဝ်ပႅပ်ႉဝႆႉ ၼင်ႇႁိုဝ်ၵူၼ်းမိူင်းတေဢမ်ႇႁူႉ ၼင်ႇႁိုဝ်ၵူၼ်းမိူင်းတေဢမ်ႇႁၼ် ၼင်ႇႁိုဝ်ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ တေဢမ်ႇႁႅင်းၸႂ်တူၵ်း ဢၼ်ဝႃႈၼၼ်ႉ။ မိူဝ်ႈလဵဝ်ၼႆႉ မၼ်းဢမ်ႇပဵၼ်ၵၢပ်ႈသူဝ်ႇသျႄႇမီႇတီႇယႃႇ ၵူၺ်းၵႃႈ ဢၼ်ၼႂ်းမုၵ်ႉၸုမ်းသူၼႆႉ ဢၼ်သူႁဵတ်းလႆႈတႄႉတႄႉၼၼ်ႉ ဢမ်ႇပၼ်ၵူၼ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ယိပ်းထူဝ်းရသပ်း ႁိုဝ် ယိပ်းၽူင်းၼၼ်ႉတႄႉ ႁဵတ်းလႆႈတႄႉၶႃႈ။ ပေႃးဝႃႈၺွပ်းလႆႈ ပေႃးဝႃႈဢမ်ႇပၼ်ယိပ်းလႆႈယိပ်းၵေႃႈ ပေႃးၺွပ်းလႆႈၵေႃႈ တၢမ်ႇတၢႆၼႆ။ ဢၼ်ၼႆႉတႄႉ လႆႈႁၼ်မႃးတႂ်ႈတႃၶႃႈၼႃႇ လႆႈႁၼ်မႃးတႂ်ႈတႃၶႃႈ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တီႈသူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၽႅၼ်ၵၢၼ်မၼ်း လိူဝ်ႉထိူဝ်ႉမူတ်းယဝ်ႉၶႃႈ။ လိူဝ်ႉထိူဝ်ႉၼႆႉ မၼ်းပွင်ႇဝႃႈၸိူင်ႉႁိုဝ်လႃႇၼႆ ပေႃးဝႃႈလိူဝ်ႉထိူဝ်ႉၼႆ မၼ်းယုင်ႈ မၼ်းပဵၼ်ဢၼ်တီႈ ဢမ်ႇၶႂ်ႈႁၼ် ဢမ်ႇပဵၼ်မႃးလႆႈလွင်ႈမူတ်းသႂ်ၼၼ်ႉၶႃႈၼႃႇ။ ၵမ်းၼႆႉ ၵဵပ်းသိုၵ်းၵေႃႈ ဢမ်ႇမီးလွင်ႈသင်၊ ဢမ်ႇၵဵပ်းၵေႃႈ ႁႅင်းငိုၼ်းသမ်ႉ ႁႅင်းငိုၼ်းတႃႇတေၵႂႃႇၵိၼ်ၸၢင်ႈပိူၼ်ႈၵေႃႈ ဢမ်ႇမီးဢႃႉ။ ဢၼ်ၼႆႉပွင်ႇဝႃႈ ၵဵပ်းသိုၵ်း လွၵ်ႇဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇႁဵတ်းၶီႈၶႃႈပိူၼ်ႈဝႆႉၼႃႇ၊ ၵႂႃႇႁဵတ်းၶီႈၶႃႈလဝ်ႈပၢၼ်ႇႁေ ၵႂႃႇႁဵတ်းၶီႈၶႃႈ ၸုမ်းသိုၵ်းဢၼ်ၶႂ်ႈလႆႈမိူင်းတႆးႁဝ်းၶႃႈၼၼ်ႉၵူၺ်းၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ တပ်ႉၸုမ်း 3 တပ်ႉၸုမ်း 1 တပ်ႉၸုမ်း 7 ပဵၼ်ႁူမ်ႈမိုဝ်းၵၼ်မူတ်းၶႃႈ။ ယဝ်ႉ ၼႂ်းယၢမ်းမိူဝ်ႈလဵဝ်ၼႆႉ ၼႂ်းၼႃႈတီႈပျီႇသူႉၸိတ်ႉၵေႃႈ ပေႃးၶဝ်ၸဝ်ႈၵေႃႈ ၵုမ်းၵမ်ႁွတ်ႈထိုင်ၵေႃႈ ၸုမ်းပျီႇသူႉၸိတ်ႉၼၼ်ႉၵေႃႈ ပဵၼ်ၸႂ်ၶဝ်ၵႂႃႇဢႃႈ။ ပဵၼ်ၸိူင်ႉၼႆၶႃႈ။ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ် ပိူၼ်ႈဝၢင်းၽႅၼ်ဝႆႉပၼ် ႁႂ်ႈတႆးႁဝ်းၵႂႃႇဢႃႈ။ ၵွပ်ႈပိူဝ်ႈၼႂ်းၼႃႈတီႈၼၼ်ႉၼႆႉ ပေႃးဝႃႈပဵၼ်ၸိူင်ႉၼႆမႃး ၸုမ်းၶႄႇမေႃလႅၼ်ၼႆႉ သူဢမ်ႇပႆႇႁၼ်ၼႃႇ။ လွင်ႈတၢင်းမိူၵ်ႈၶဝ်ၼႆႉ မၼ်းမိူၵ်ႈႁႅင်းၼႃႇၶႃႈ။ မိူၵ်ႈတႄႉမိူၵ်ႈဝႃႈ ၼႃႇသေသတ်းၶဝ်။ သိူဝ်ၼႆႉ မၼ်းတင်းၶူပ်း ႁႂ်ႈမၼ်းတၢႆလွပ်ႈလဵဝ်။ ၵူၺ်းၵႃႈဝႃႈ ၸုမ်းၵျႃႉၽႅၼ်ႉၼႆႉ ဢဝ်ႁႂ်ႈမၼ်းတုၵ်ႉၶလႄႈ ၵိၼ်ၸႂ်သေ ၸင်ႇၵွႆႈမူတ်းသၢႆၸႂ်ၶဝ်ၼႃႇ။ ဢၼ်သူႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ သူလႆႈငိုၼ်းၵေႃႈၸႂ်ႈၶႃႈ။ ၵူၺ်းၵႃႈ ဝူတ်ႈဢွၼ်ႇမိူင်းၵၢင်ၼႆႉ တေၵႂႃႇပူဝ်ႉသႂ်ႇႁူဝ်သူ။ ၵွပ်ႈပိူဝ်ႈတေပူဝ်ႉသႂ်ႇႁူဝ်သူ သူပဵၼ်ၵူၼ်းဢဝ်ႁူမ်ႇလူမ်ႈလႄႈ ပဝတ်ႉဢယေးၶဝ်ဝႆႉ ႁႂ်ႈၶဝ်မႃးႁဵတ်းမိူၵ်ႈ ႁႂ်ႈၶဝ်မႃးႁဵတ်းလိူင်ႇ ႁႂ်ႈၶဝ်မႃးႁဵတ်းၵႅၵ်ႉၼၼ်ႉ သူၵေႃႈပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်။ ဢၼ်ၼၼ်ႉၼႃႇ ဝူတ်ႈဢွၼ်ႇမိူင်းၵၢင်ၼႆႉ တေၵႂႃႇပူဝ်ႉႁူဝ်ၸုမ်းသူမူတ်းမူတ်းၶႃႈၼႃႇ တေလၢတ်ႈၼႄ။ ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းဢွၵ်ႇၶၢဝ်ႇၵူႈၵေႃႉၵေႃႉၼႆႉ ၸင်း SSPP ၼၼ်ႉ ဢမ်ႇလႆႈၸင်းၶႃႈ။ ၵူၺ်းၵႃႈ ဢၼ်ၸင်းၼၼ်ႉ ၼမ်ႉငိူဝ်ႈဢၼ်ပၼ်သိူဝ်ႈၶူဝ်း သိူဝ်ႈၶူဝ်းႁဝ်းၵႂႃႇပၼ်ပိူၼ်ႈသႂ်ႇ ႁဵတ်းယႃႉၸိုဝ်ႈသဵင်ႁဝ်းယူႇတိၵ်းတိၵ်းၼၼ်ႉၶႃႈ။ ဢၼ်ၼႆႉၸင်းတႄႉၶႃႈ။ ၽႂ်ပဵၼ်ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP တႄႉၶႃႈ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈဢမ်ႇယၢမ်ႈႁူႉၸၵ်း။ ဢၼ်ၵဝ်ၶႃႈႁူႉၸၵ်းၵေႃႈ မီးတႄႉၵူၼ်းၶၢႆၵိၼ်ၸၢတ်ႈ ၵူၼ်းၶၢႆၵိၼ်ၽႅၼ်ႇလိၼ် ၵူၼ်းၵိၼ်ၸၢင်ႈ ၽဵဝ်ႈမူၺ်ႉၸၢဝ်းၶိူဝ်းတႆးႁဝ်းၶႃႈဝႆႉ ဢၼ်ၵဝ်ၶႃႈႁူႉၸၵ်းၼႃႇ။ ဢၼ်ၼႆႉၵူၺ်းၶႃႈ ဢၼ်ၵဝ်ၶႃႈလႆႈႁူႉၸၵ်းတႄႉ။ ၵူၺ်းၵႃႈ ဢၼ်ပိူင်ပဵၼ်လွင်ႈတႄႉ ဢၼ်ဝႃႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ၵဝ်ၶႃႈပႆႇယၢမ်ႈႁၼ်သေပွၵ်ႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇငဝ်းလႅၼ်ႈႁုၼ်ႈမႂ်ႇ တႅမ်ႈ ၸႂ်ႈၶႃႈၼေႃႈ ယွၼ်းၼွမ်းၶႃႈ။ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 9 ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်မႃး တွၼ်ႈတႆႇၶႆႈၼႄ ပီႈၼွင်ႉၶဝ် လႆႈဢဝ်ၶၢဝ်ႇတႆးလွတ်ႈလႅဝ်း ဢွၵ်ႇဝႆႉ တွၼ်ႈၶၢဝ်ႇၶၢဝ်ႇၸၢႆးဝၼ်း သွင်တွၼ်ႈ 2 ဝၼ်းၼေႃႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉဢဝ်ၽတ်းႁေႃးဢၢၼ်ႇဢွၵ်ႇဢိတ်းၼိုင်ႈၶႃႈၼႃႈ။ ဢၼ်ၼႆႉၵေႃႈ ၸုမ်းသိုၵ်းပလွင် TNLA ပႃးၵွင်ႈၵၢင်ႇသေ ၶဝ်ႈသွၵ်ႈတဝ် ၼႂ်းႁူင်းႁဵၼ်း တိုၵ်းသွၼ်လိၵ်ႈ ၸေႇယသုၶ ဝဵင်းၼမ်ႉၶမ်း လွမ်ႉမိူင်း ဝၼ်းထီႉ 9 1 လိူၼ် ပီ 2026။ မိူဝ်ႈၼႂ်းဝၼ်းထီႉ 5 ထီႉ 6 1 လိူၼ် ပီ 2026 ၼႂ်းလိူၼ်ၵမ်လွင်ႈ 3 ထိုင် 4 ၶမ်ႈ ပီတႆး 2120 ၼႆႉ ၸွမ်သိုၵ်း ယွၼ်းၼွမ်းၶႃႈ ၸုမ်းသိုၵ်းပလွင် TNLA လႄႈ ၽၢႆႇပလိၵ်ႈႁၢၼ်ၶဝ် ဢဝ်ႁႅင်းၵူၼ်းတင်းၼမ် ပႃးၵွင်ႈၵၢင်ႇ ၶဝ်ႈသွၵ်ႈတဝ် ၼႂ်းႁူင်းႁဵၼ်းသွၼ်လိၵ်ႈသုၼ်ႇတူဝ် လႄႈ ဝတ်ႉၵျွင်းမုၼ်ၸဝ်ႈ ဢၼ်ပဵၼ်တိုၵ်းသွၼ်လိၵ်ႈ ၸေႇယသုၶ တီႈၼႂ်းဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၶူးသွၼ် လႄႈ လုၵ်ႈႁဵၼ်း ဢွၼ်ၵၼ်တူၵ်းၸႂ်ၵူဝ်ႁေၵၼ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄ သိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ သိုၵ်းလွႆ TNLA ၶဝ်ၼႆႉ ဢမ်ႇမီးလွင်ႈယွၼ်းၶႂၢင်ႉ တီႈၶူးသွၼ်မေႃသွၼ်ၶဝ်သေ ၵိုင်ႉၵၢင်ႉၶဝ်ႈသွၵ်ႈတဝ် ၼႂ်းႁူင်းႁဵၼ်း ၽၢႆႇပလိၵ်ႈႁၢၼ်လွႆၶဝ် ၶဝ်ႈၵႂႃႇၼႂ်းႁွင်ႈလုမ်း ၼႂ်းႁွင်ႈလုမ်း ႁွင်ႈႁဵၼ်းသေ သွၵ်ႈတူၺ်းၼႂ်းတိုၵ်းပပ်ႉလိၵ်ႈ လႄႈ ၼႂ်းထူင်ပပ်ႉလုၵ်ႈႁဵၼ်း ပေႃးတၢၼ်ႇဝႃႈ ၶဝ်သွၵ်ႈတဝ် ၵူတ်ႇထတ်းယႃႈၽိၼ်ႇယဝ်ႉဝႃႈ ယဝ်ႉၶႃႈ။ ယွၼ်ႉၶဝ်ပႃးၵွင်ႈၵၢင်ႇသေလႄႈ ႁဵတ်းႁႂ်ႈလုၵ်ႈဢွၼ်ႇ တင်းမေႃသွၼ်ၶဝ် ဢွၼ်ၵၼ်ၵူဝ်ပေႃးသၼ်ႇၼႆဢေႃႈ။ ၸိူင်ႉၼႆၼႆႉ မၼ်းၼႄလွင်ႈဢမ်ႇၼပ်ႉယမ် တေႃႇပေႃႈမႄႈလုၵ်ႈႁဵၼ်း လႄႈ ၶူးမေႃသွၼ်ၶဝ် လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄဝႃႈ ၶေႃႈဢၢင်ႈၶဝ်တႄႉဝႃႈ တီႈၶဝ်ႈသွၵ်ႈတဝ်ၼၼ်ႉ ၶႂ်ႈႁူႉဝႃႈ လေႃႉၸွင်ႇႁူင်းႁဵၼ်းၸိူဝ်းၼၼ်ႉ မီးလွင်ႈၵပ်းသိုပ်ႇတင်းႁူင်းႁဵၼ်း လူင်ပွင်ၸိုင်ႈသိုၵ်းမၢၼ်ႈ ၸင်ႇၶဝ်တေၸၢင်ႈဝႆႉမေႃသွၼ် ၸိူဝ်းႁဵတ်း CDM ၸိူဝ်းၼၼ်ႉႁိုဝ် ၼႆၶႃႈဝႃႈ။ ၵေႃႉဢၼ်ယူႇၽၢႆႇလင်သိုၵ်းလွႆၶဝ် ဢၼ်မႃးသွၵ်ႈတဝ်ၼႂ်းႁူင်းႁဵၼ်းၼၼ်ႉ ပဵၼ်တႃႉလႄးမွင်ႇ လႄႈ တေႃႇဢူဝ်ႇၶမ်းၸိင်ႇ ၵေႃႉယၢမ်ႈပဵၼ်မေႃသွၼ် ဢထက 1 ၼမ်ႉၶမ်း ယၢမ်းလဵဝ်ၶဝ်ႈယူႇတီႈ ဝၢၼ်ႈပွၵ်ႉၼိူဝ် ဝဵင်းၼမ်ႉၶမ်းဢေႃႈ။ သိုပ်ႇလၢတ်ႈၼႄၼင်ႇၼႆ။ ဝဵင်းၼမ်ႉၶမ်းၼႆႉ ၸုမ်းသိုၵ်းလွႆ TNLA ၶဝ် ၶဝ်ႈၵုမ်းၵမ်လႆႈ မိူဝ်ႈပၢင်တိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉသေ တမ်းဝၢင်းၵၢၼ်ဢုပ်ႉပိူင်ႇမႃး တႃႇႁၢၼ်ႉ တေႃႇႁၢၼ်ႉၼႆႉ ၵူၼ်းမိူင်းၸိူဝ်းၶၢႆႉလၢၼ်ႉ ယွၼ်းၼွမ်းၶႃႈ ၵူၼ်းမိူင်းၸိူဝ်းၶၢႆလၢၼ်ႉ ၶၢႆလၢၼ်ႉ ၶၢႆၵုၼ်ႇ ၵူႈလွင်ႈလွင်ႈ ၼႂ်းဝဵင်းၼမ်ႉၶမ်းၼၼ်ႉ ၵႆႉထုၵ်ႇၺႃးၸုမ်းသိုၵ်းပလွင် TNLA ၶဝ် ၵဵပ်းၶွၼ်ႇႁၢဝ်ႈႁႅင်းလႄႈ ႁဵတ်းႁႂ်ႈၸဝ်ႈလၢၼ်ႉ ၸဝ်ႈသႅင်ႇၶဝ် ယၢပ်ႇၵိၼ်းၶၢၼ်ၸႂ် တင်းဢၼ်ၶၢႆလႆႈလႄႈ တင်းဢၼ်သႂ်ႇသၢင်းၶွၼ်ႇၼၼ်ႉ ဢမ်ႇၵိုင်ႇတၢၼ်ႇၵၼ်ၼႆယဝ်ႉ။ တႆးလွတ်ႈလႅဝ်း တႅမ်ႈတၢင်ႇပိုၼ်ၽႄႈဝႆႉ ၼႂ်းဝၼ်းထီႉ 9 1 လိူၼ် ပီ 2026 ၼၼ်ႉၶႃႈ။ လွင်ႈတၢင်းၵႅၵ်ႉၸိူဝ်းၼႆႉ ၸွင်ႇပႃးၸုမ်းၶူဝ်းၶဵဝ် SSPP ႁႃႉၼႆ ပႃးၶႃႈ။ ၵွပ်ႈပိူဝ်ႈၼမ်ႉငိူဝ်ႈ SSPP ၶႃႈယဝ်ႉ ပိူၼ်ႈၸင်ႇလႆႈပေႉၵိၼ်ၵူၼ်းမိူင်းတႆးႁဝ်းၶႃႈ ယူႇၼႂ်းမိူင်းတႆးပွတ်းႁွင်ႇဝႆႉၸိူင်ႉၼႆ။ ပေႃးဝႃႈ SSPP ငိူဝ်ႈၼႆ ၶဝ်သမ်ႉၽိတ်းၸႂ်ၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ လွင်ႈတၢင်းငိူဝ်ႈၼၼ်ႉ ပိူၼ်ႈလွၵ်ႇႁႂ်ႈဢဝ်ၸိုဝ်ႈသဵင်ႁဝ်းလူႉ၊ ပိူၼ်ႈႁဵတ်းႁႂ်ႈႁဝ်းၼင်ႇၵၼ်ၽိတ်းၵၼ်။ ၼင်ႇႁိုဝ်ၼႂ်းၼႃႈတီႈၸိူဝ်းၼၼ်ႉ ပေႃးဝႃႈပိူၼ်ႈလိုပ်ႈ RCSS လႆႈၵေႃႈ မိူၼ်ၸိူင်ႉၼင်ႇႁူဝ်သူၼၼ်ႉ မီးတၢၼ်ႇႁူဝ်မႄႈတိၼ်ပိူၼ်ႈၵူၺ်း။ ၵႃႈၼၼ်ႉ သူပႆႇပွင်ႇၸႂ်ထႅင်ႈၵွၼ်ႇ။ ၼႂ်းဝၼ်းမိူဝ်ႈၼႆႉ တိုၵ်ႉဝႃႈ ၸုမ်းသိုၵ်း SSPP ႁဝ်းၶႃႈၵျႃႉဢိူဝ်ႈ၊ ၸုမ်းသိုၵ်း SSPP ႁဝ်းၶႃႈၵတ်ႉၶႅၼ်ႇဢိူဝ်ႈ ၼႆယူႇတႃႇသေႇ။ ၼမ်ႉငိူဝ်ႈသူၼၼ်ႉ ၼမ်သေၼမ်ႉၶူင်းၵွၼ်ႇၶဝ် ဢမ်ႇႁႅင်ႈလႆႈသေပွၵ်ႈၶႃႈယဝ်ႉၼႃႇ။ ပေႃးတေဝႃႈၸိူင်ႉၼႆၼႆႉ မၼ်းတၢင်းၽိတ်းမၼ်း ဢမ်ႇမီးတီႈပိူၼ်ႈ၊ မၼ်းမီးတီႈၵူၼ်းမိူင်းတႆး ဢၼ်ၵဵပ်းဢဝ်လုၵ်ႈလၢၼ်တႆးႁဝ်းၶႃႈ ၵႂႃႇႁဵတ်းၶီႈၶႃႈၶဝ်ၼၼ်ႉၶႃႈၼႃႇ။ ပေႃးဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶဝ်ၼႃႇ။ ပဵၼ်ၸိူင်ႉၶႃႈ ပေႃးၶႃႈမႃးလၢတ်ႈလွင်ႈၼႆႉ ဢၼ်ၼႆႉၵေႃႈ သိုၵ်းထႆးၶဝ်ၼႆၶႃႈၼေႃႈ၊ သိုၵ်းထႆးၶဝ် ပိၼ်ႇပႅတ်ႈမေႃႇၶဝ်ႈ တပ်ႉၸုမ်းၸဵတ်း ၵႃလိ လႄႈ တပ်ႉၸုမ်းၼိုင်ႈ ဝၢၼ်ႈႁႆး လႄႈ တပ်ႉၸုမ်း 171 ဝၢၼ်ႈႁႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုၵ်းထႆးလႄႈ ၸုမ်းတေႃႉသူင်ႇယႃႈမဝ်းၵမ် လႆႈပိုတ်းယိုဝ်းၵၼ် တီႈလႅၼ်လိၼ် ႁိမ်းဝၢၼ်ႈဝဵင်းႁွမ် ၸႄႈဝဵင်းမႄႈသၢႆ သိမ်းလႆႈယႃႈဢၢႆႉ ၼမ်ႉၼၵ်း 245 ၵီႇလူဝ်ႇၵရမ်ႇ ၼႆၶႃႈၼေႃႈ။ ဝၼ်းထီႉ 8 1 လိူၼ် ပီ 2025 သိူဝ်ထိူၼ်ႇ ၽွင်းၸဝ်ႈၼႃႈတီႈသိုၵ်းထႆး ဢွၵ်ႇတူင်ႉၼိုင် လဵပ်ႈယၢမ်းလႄႈ ပႂ်ႉႁႄႉၵူတ်ႇထတ်း လွင်ႈဢမ်ႇၸွမ်းမၢႆမီႈ ၸွမ်းၶႅပ်ႇလႅၼ်လိၼ် ၼႂ်းပိုၼ်ႉတီႈဝၢၼ်ႈဝဵင်းႁွမ် မူႇထီႉ 4 ဢိူင်ႇမႄႈသၢႆ ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး ယူႇၼၼ်ႉ လႆႈၵိုင်ႉၵၢင်ႉထူပ်းၺႃး ၵူၼ်းဢၼ်ထၢင်ႇထိူမ် ပဵၼ်ၸုမ်းတေႃႉယႃႈမဝ်းၵမ်ၼၼ်ႉသေ လႆႈပိုတ်းယိုဝ်းၵၼ်ထႅင်ႈၵႅပ်ႉၼိုင်ႈ ႁုပ်ႈသိမ်းလႆႈ ပိူဝ်ႉယႃႈဢၢႆႉ 10 ပိူဝ်ႉ ၼမ်ႉၼၵ်း 245 ၵီႇလူဝ်ႇၵရမ်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇထႆး ဢွၵ်ႇဝႆႉဝႃႈ ၼႂ်းဝၼ်းထီႉ 7 1 လိူၼ် ပီ 2026 ယၢမ်းၵၢင်ၶမ်ႈ မွၵ်ႈ 10 မူင်း ၵၢင်ၶိုၼ်း မိူဝ်ႈၶမ်ႈဝႃးၼၼ်ႉ ၽွင်းၸုမ်းသၢႆသိုၵ်း ၽၢႆႇၵူတ်ႇထတ်း ဢွၵ်ႇလဵပ်ႈယၢမ်းယူႇၼၼ်ႉ ၸင်ႇသမ်ႉလႆႈထူပ်းၺႃး ၸုမ်းၵူၼ်းဢၼ်လီထၢင်ႇထိူမ် မွၵ်ႈ 8 ထိုင် 10 ၵေႃႉ ဢၼ်မီးထူင်ပိူဝ်ႉ ပႃးၸပ်းလင်ဝႆႉသေ ပႆၸွမ်းတီႈလႅၼ်သူၼ်ၽုၵ်ႇသွမ်ႈ ၼႂ်းပိုၼ်ႉတီႈဢၼ်ယၢၼ်ၵႆၵၼ်တင်းလႅၼ်လိၼ် မွၵ်ႈ 300 ထတ်းၼၼ်ႉၼႆယဝ်ႉ။ ဝၢႆးၼၼ်ႉ ၽၢႆႇတၢင်းၸဝ်ႈၼႃႈတီႈသိုၵ်းထႆးၶဝ် လႆႈၼႄတူဝ်သေ ႁွင်ႉပဝ်ႇလၢတ်ႈႁႂ်ႈၵိုတ်း တႃႇယွၼ်းႁႂ်ႈၵူတ်ႇထတ်းၼႆသေ တႃႇၵူတ်ႇထတ်းၼႆသေတႃႉ ၵူၺ်းၵႃႈ ၵူၼ်းၸုမ်းၼၼ်ႉ တေဢဝ်ၵွင်ႈယိုဝ်းသႂ်ႇသိုၵ်းထႆးၶဝ် ႁဵတ်းႁႂ်ႈတင်းသွင်ၽၢႆႇ ပဵၼ်ပၢင်ပိုတ်းယိုဝ်းၵၼ် ၶၢဝ်းတၢင်းႁိုင်မွၵ်ႈ 5 မိၼိတ်ႉၼႆယဝ်ႉ။ ဝၢႆးလင်ၼၼ်ႉ ၽိူဝ်ႇထိုင်မႃးၼႂ်းဝၼ်းထီႉ 8 1 လိူၼ် ပီ 2025 ယွၼ်းၼွမ်းၶႃႈ 2026 မိူဝ်ႈၼၼ်ႉ ၽၢႆႇတၢင်းသိုၵ်းထႆးၶဝ် ၸဝ်ႈၼႃႈတီႈၶဝ် လႆႈၶဝ်ႈၵူတ်ႇထတ်းတူၺ်း ၸွမ်းၼႂ်းပိုၼ်ႉတီႈ ဢၼ်လႆႈပိုတ်းယိုဝ်းၵၼ်ၼၼ်ႉသေ ဢမ်ႇလႆႈႁၼ်ၵူၼ်းထၢင်ႇထိူမ်ၼၼ်ႉသေၵေႃႈ ၶၢတ်ႈလၢမ်းဝႃႈ ၸုမ်းၶဝ်လႆႈပၢႆႈၶၢမ်ႈ ၶဝ်ႈၵႂႃႇၶိုၼ်းတၢင်းၽင်ႇတႃႈၶီႈလဵၵ်းယဝ်ႉသေ ၸင်ႇလႆႈႁၼ်ထူင်ၵေႃႇၸၢၼ်ႈ သီလမ် ဢၼ်လတ်းႁဵတ်းပဵၼ်ပိူဝ်ႉပႃးၼၼ်ႉ 10 ထူင် ပႅတ်ႈဝၢင်းဝႆႉယူႇၸွမ်းလိၼ် ၼႂ်းပိုၼ်ႉတီႈၼၼ်ႉၼႆယဝ်ႉ။ ၼႂ်းထူင်ပိူဝ်ႉ ဢၼ်ယိုတ်းသိမ်းလႆႈၼၼ်ႉ ပဵၼ်ယႃႈဢၢႆႉ တင်းမူတ်း မွၵ်ႈ 245 ၵီႇလူဝ်ႇၵရမ်ႇသေ တေဢဝ်ၵႂႃႇမွပ်ႈဢၢပ်ႈပၼ် ၽူႈမီးပုၼ်ႈၽွၼ်း ၽၢႆႇၵူတ်ႇထတ်း တီႈႁူင်းပလိၵ်ႈ ၵေႃႇသၢင်ႈ ပိူဝ်ႈတႃႇ တေဢဝ်လိူင်ႈ ၸွမ်းၼင်ႇမၢႆမီႈ မီးၼၼ်ႉ ၵႂႃႇထႅင်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 8 1 လိူၼ် ပီ 2025 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢၼ်တီႈၶၢဝ်ႇၸၢႆးဝၼ်း လႆႈဢဝ် လႆႈၵဵပ်းဢဝ်မႃး တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၽုၵ်ႈ ပေႃးၼႂ်းဝၼ်းထီႉ 11 မႃးၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ SSPP ၶဝ်လႆႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၵၢၼ်ၼႆသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈၼေႃႈ။ ၵူၺ်းၵႃႈ ပေႃးၼႂ်းဝၼ်းထီႉ 11 မႃး ၶႃႈႁဝ်းတေၵဵပ်းဢဝ်ၶၢဝ်ႇ တီႈမိူင်းၵမ်ႇပေႃးတီးယႃး ၺွပ်းဢဝ်ႁူဝ်ၼႃႈၸုမ်းၵျႃႉၽႅၼ်ႉ ၸုမ်းလႅၼ်ၵိၼ်ငိုၼ်း တီႈမိူင်းၵမ်ႇပူးၶျႃးၼၼ်ႉသေ သူင်ႇပၼ်ၼႂ်းမိုဝ်းမိူင်းၶႄႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးတေႃႇသိုပ်ႇတႆႇၶႆႈၵႂႃႇထႅင်ႈ ၼႂ်းဝၼ်းထီႉ 11 ၼႆၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။